မႂ်ႇသုင်တင်းသဵင်ႈၶႃႈ တတႆးဝႆႉယိၼ်းလီႁပ်ႉတွၼ်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတွပ်ႇၶေႃႈၵႂၢမ်းပၼ် ဢၼ်သႅဝ်ၶျၢင်ႇ ပေႃးဝႃႈၶႃႈဢွၵ်ႇၸိုဝ်ႈမၼ်းၽိတ်းၼႆ ဝၢင်းၶႂၢင်းပၼ်သေၵမ်းၶႃႈ။ ထၢမ်ဝႆႉဝႃႈ တေမီးလွၵ်းလၢႆး ၸိူင်ႉၼင်ႇႁိုဝ်လႄႈ ႁႂ်ႈယိူင်းမၢႆၸႅင်ႈလႅင်းၼႆၼၼ်ႉၶႃႈၼေႃႈ။ မၼ်းၶႂ်ႈမၢႆထိုင်တႄႉၵေႃႈ ႁဝ်းၶႃႈတေတမ်းယိူင်းမၢႆႁဝ်းၶႃႈ ႁႂ်ႈမၼ်းၸႅင်ႈလႅင်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ သင်ဝႃႈၶႂ်ႈႁႂ်ႈယိူင်းမၢႆႁဝ်းၶႃႈၸႅင်ႈလႅင်းၼႆၸိုင် မိူဝ်ႈႁဝ်းၶႃႈတမ်းဝၢင်းယိူင်းမၢႆၼၼ်ႉ ႁဝ်းၶႃႈလူဝ်ႇလႆႈတႅတ်ႈၼႅတ်ႈတႅတ်ႈတေႃးၶႃႈဢေႃႈ။ ပေႃးႁဝ်းၶႃႈတမ်းဝၢင်းယိူင်းမၢႆ ဢမ်ႇတႅတ်ႈၼႅတ်ႈ ဢမ်ႇတႅတ်ႈတေႃးၸိုင် ယိူင်းမၢႆႁဝ်းၶႃႈၵေႃႈ တေဢမ်ႇၸႅင်ႈလႅင်းၶႃႈ။ ပေႃးၽၢႆႇဢင်းၵိတ်ႉၶဝ်ဝႃႈတႄႉၵေႃႈ တေလႆႈပဵၼ် SMART goal ၼႆၼၼ်ႉၶႃႈၼေႃႈ။ SMART goal ၼႆႉ မၼ်းမၢႆထိုင်ဝႃႈ ဢီႈသင်လႃႇၼႆ ဢၼ်ပဵၼ်ဝႃႈ SMART SMART ႁႃႈတူဝ်ၼႆႉၶႃႈ။ တေလႆႈၸုမ်ႇၵူႈတင်းႁႃႈတူဝ်ၼႆႉ ၸင်ႇယိူင်းမၢႆႁဝ်းၶႃႈ တေတႅတ်ႈၼႅတ်ႈတႅတ်ႈတေႃး ပေႃးၼၼ်ၸိုင် ယိူင်းမၢႆႁဝ်းၶႃႈၵေႃႈ တေသၢင်ႈလၢင်းၸႅင်ႈလႅင်းလီၼၼ်ႉၶႃႈၼႃႇၼေႃႈ။ ၶေႃႈမၢႆၼိုင်ႈ ဢၼ်ပဵၼ် S ၼႆႉတႄႉၵေႃႈ မၼ်းမၢႆထိုင်ဝႃႈ specific ႁဝ်းၶႃႈၶႂ်ႈပဵၼ်ဢီႈသင်တႄႉတႄႉ ဢၼ်ဝႃႈၼႆႉ မၼ်းတေလႆႈ လူဝ်ႇလႆႈသၢင်ႈလၢင်း မဵဝ်းသႅၼ်းမၼ်း လူဝ်ႇလႆႈၸႅင်ႈလႅင်းလီလီၶႃႈ လူဝ်ႇလႆႈတႅတ်ႈတေႃးၶႃႈ။ ဢၼ်ၼႆႉပဵၼ် specific ၶႃႈၼေႃႈ။ ၶေႃႈမၢႆသွင် ဢၼ်ပဵၼ် M ၼႆႉၵေႃႈ မၼ်းမၢႆထိုင်ဝႃႈ measurable တေလႆႈဢဝ်တူဝ်ၼပ်ႉသေလႄႈ မႃးတႅၵ်ႈၼိူင်းၼပ်ႉသွၼ်ႇလႆႈၶႃႈ။ ၶေႃႈမၢႆသၢမ် ဢၼ်ပဵၼ် A achievable တေလႆႈပဵၼ်ဢၼ်ႁဝ်းၶႃႈယိုၼ်ႈထိုင်လႆႈတႄႉတႄႉ ပွင်ပဵၼ်လႆႈတႄႉတႄႉ ႁဵတ်းလႆႈတႄႉတႄႉၼၼ်ႉၶႃႈ။ ၶေႃႈမၢႆသီႇ ဢၼ်ပဵၼ် relevant မၼ်းမၢႆထိုင်ဝႃႈတႄႉၵေႃႈ တေလႆႈပဵၼ်ဢၼ်ၵိုင်ႇငၢမ်ႇ သၢင်ႇထုၵ်ႇ သၢင်ႇတေႃႇတမ်းႁဝ်းၶႃႈၼၼ်ႉၶႃႈ။ ၶေႃႈမၢႆႁႃႈ ဢၼ်ပဵၼ် T တႄႉၵေႃႈ မၼ်းမၢႆထိုင်ဝႃႈ time bound တေလႆႈမီးၶၢဝ်းယၢမ်းဢၼ်မၵ်းမၼ်ႈ တႅတ်ႈတေႃးတၢႆတူဝ်ၼႆၼၼ်ႉၶႃႈဢေႃႈ။ တူဝ်ယၢင်ႇမၼ်း ၶႃႈတေဢဝ်ဢၼ် ၶႃႈၶႂ်ႈပဵၼ် ၽူႈၶူင်သၢင်ႈၶေႃႈၼမ်းငဝ်းႁၢင်ႈသဵင် ဢၼ်ႁွင်ႉဝႃႈ content creator ၵေႃႉၼိုင်ႈၼႆသေ မႃးလၢတ်ႈၼႄတူဝ်ယၢင်ႇမၼ်းၼေႃႈ။ ပေႃးၼၼ်ၸိုင်ၼႆ ယိူင်းမၢႆဢၼ်ၼႆႉ မၼ်းပႆႇၸႅင်ႈလႅင်းၶႃႈ။ မၼ်းပႆႇတႅတ်ႈတေႃးၶႃႈ။ ႁႂ်ႈမၼ်းမႃးပဵၼ်ယိူင်းမၢႆဢၼ်တႅတ်ႈတေႃး ႁႂ်ႈပဵၼ် SMART goal ၼၼ်ႉ တေဝႃႈၸိူင်ႉႁိုဝ်ၶႃႈလႃႇၼႆၸိုင် ၶႃႈၶႂ်ႈပဵၼ် ၽူႈၶူင်သၢင်ႈၶေႃႈၼမ်းငဝ်းႁၢင်ႈသဵင် content creator ၽၢႆႇပိုၼ်ၽႄတၢင်းႁူႉ ၵဵဝ်ႇလူၺ်ႈၵၢၼ်ႁုၼ်ႈမုၼ်းသုၼ်ႇတူဝ် လႄႈ ၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇ။ ဢေႃႈ ပေႃးၼၼ်ၼႆ မၼ်းတိူဝ်းသၢင်ႈလၢင်းမႃး တိူဝ်းၸႅင်ႈလႅင်းမႃး တိူဝ်းတႅတ်ႈတေႃးမႃးၶႃႈ။ ၽၢႆႇလႂ် ၵဵဝ်ႇလူၺ်ႈၽၢႆႇလႂ် ဢၼ်ၼၼ်ႉၼေႃႈ။ 1 ဝၼ်း ၶႃႈတေတၢင်ႇငဝ်းႁၢင်ႈသဵင်ၼိုင်ႈႁူဝ်၊ ပေႃး 1 လိူၼ် ၶႃႈၶႂ်ႈလႆႈ ၽူႈတိတ်းတၢမ်းမၼ်း 1000 ၵေႃႉ။ ဢေႃႈ ဢၼ်ၼႆႉ ၶႃႈဢဝ်တူဝ်ၼပ်ႉသေလႄႈၵေႃႈ မႃးတႅၵ်ႈၼိူင်းမၼ်းၶႃႈ။ ဢေႃႈ measurable ဢၼ်ပဵၼ်တူဝ် M ၶႃႈ။ ဢၼ်ပဵၼ်တူဝ် A achievable သင်ဝႃႈၶႃႈတၢင်ႇငဝ်းႁၢင်ႈသဵင် 1 ဝၼ်းၼိုင်ႈႁူဝ်ၸိုင် ၼႂ်း 1 လိူၼ်ၼႆႉ ၶႃႈတေတၢင်ႇလႆႈၵႂႃႇ ငဝ်းႁၢင်ႈသဵင် 30 ႁူဝ်။ ပေႃးဝႃႈၼႂ်းၼိုင်ႈဝူင်ႈၼႆႉ လႆႈၽူႈတိတ်းတၢမ်း 250 ၵေႃႉၸိုင် ၼႂ်း 1 လိူၼ်ၼႆႉ ၶႃႈၵေႃႈတေၸၢင်ႈလႆႈၽူႈတိတ်းတၢမ်း 1000 ၵေႃႉယူႇ။ ဢၼ်ၼႆႉပဵၼ် achievable ႁဝ်းၶႃႈယိုၼ်ႈထိုင်လႆႈဢေႃႈ ပွင်ပဵၼ်လႆႈ ႁဵတ်းလႆႈ။ ၶေႃႈမၢႆသီႇ ဢၼ်ပဵၼ်ဝႃႈ relevant ယွၼ်ႉပိူဝ်ႈၶႃႈၼႆႉ မီးတၢင်းသူင် ၽၢႆႇလဵပ်ႈႁဵၼ်းလႄႈသင် ဢၼ်ၶႃႈႁူႉၶႃႈမေႃမႃးၼၼ်ႉ ၶႃႈသမ်ႉၶႂ်ႈလၢတ်ႈၼႄ ပိုၼ်ၽႄႈၼႄပိူၼ်ႈ ပၼ်ၶိုၼ်းပိူၼ်ႈ ၸိူဝ်းၼႆႉလႄႈသင်ၼေႃႈ။ ပေႃးယဝ်ႉၵေႃႈ ၼႂ်းတႆးႁဝ်းၶႃႈၼႆႉ ထုၵ်ႇလီမီး ၵိုင်ႇလီမီး ငဝ်းႁၢင်ႈသဵင် ၶေႃႈၼမ်း မဵဝ်းၸိူင်ႉၼႆ ၼမ်ၼမ်ၼႆလႄႈသင် ဢၼ်ၼႆႉမၼ်းၵိုင်ႇငၢမ်ႇတင်းၶႃႈဢေႃႈ။ ၼႆႉပဵၼ် relevant ၶႃႈ။ ၵမ်းလိုၼ်းသုတ်း time bound ၼၼ်ႉၼေႃႈ။ Time bound ၼႆႉၵေႃႈ သင်ဝႃႈ 1 လိူၼ် ၶႃႈႁဵတ်းၵႂႃႇၸွမ်း ၶေႃႈယိူင်းမၢႆ ဢၼ်ၶႃႈတႅတ်ႈၼႅတ်ႈ တမ်းဝၢင်းဝႆႉ 1 ဝၼ်း ၶႃႈတၢင်ႇငဝ်းႁၢင်ႈသဵင်ၼိုင်ႈႁူဝ်၊ 1 လိူၼ် ၶႃႈလႆႈၽူႈတိတ်းတၢမ်း 1000 တႄႉတႄႉၸိုင် ၼႂ်းၶၢဝ်းတၢင်း 1 ပီၼႆႉ ၶႃႈတေၸၢင်ႈလႆႈၽူႈတိတ်းတၢမ်း ႁူဝ်မိုၼ်ႇမၼ်းသေလႄႈ ၶႃႈၵေႃႈၸၢင်ႈလႆႈငိုၼ်းၶဝ်ႈမႃးတီႈငဝ်းႁၢင်ႈသဵင် ဢၼ်ၶႃႈႁဵတ်းၼႆႉၶႃႈ။ ပေႃးၼၼ်ၼႆၸိုင် ဢၼ်ၶႃႈၶႂ်ႈပဵၼ်ၼႆႉ ၸွင်ႇမၼ်းတေပဵၼ်မႃးလႆႈ ပီႈၼွင်ႉၶဝ်ၸၢမ်းဝူၼ်ႉတူၺ်းၶႃႈ။ ဢၼ်ၼႆႉတႄႉၵေႃႈ ၶႃႈဢဝ်ဢၼ်ၶႃႈၶႂ်ႈပဵၼ်သေလႄႈၵေႃႈ မႃးတွပ်ႇၶွမ်းမႅၼ်ႉပၼ် ဢၼ်သႅဝ်ၶျၢင်ႇႁဝ်းၶႃႈထၢမ်ဝႆႉၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈလူး ဢၼ်ယိူင်းမၢႆၶႃႈၼႆႉ ၸွင်ႇမၼ်းၸႅင်ႈလႅင်းၼႆ ဢမ်ႇၸႅင်ႈလႅင်းၼႆ ၸွႆႈပၼ်ၶွမ်းမႅၼ်ႉတၢင်းႁၼ်ထိုင်မႃးပၼ်ၽွင်ႈၶႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ပႃးၽွင်ႈၶႃႈ။ တတႆးဝႆႉ တိုၵ်းသူၼ်းယုင်ႈၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။